မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ လိၼ်မိူင်းယုတ်ႇလူမ်ႇ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 200 ၵေႃႉ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ မီးလွင်ႈပိုတ်းတိုၵ်းၵၼ် တၢင်းပွတ်းတွၼ်ႈမိူင်းပႃႇၵီႇသထၢၼ် မီးၵူၼ်းလူႉသဵင်ႈသၢႆၸႂ်တင်းၼမ်။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ဢီႇရၢၼ်ႇ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ သင်ဝႃႈဢမေႇရိၵၢၼ်ႇ ပိုတ်းတိုၵ်း ပေႃးဝႃႈၼႆၸိုင် ပၢင်တိုၵ်းၼႆႉ ၸၢင်ႈၵႂၢင်ႈၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ လိၼ်မိူင်းယုတ်ႇလူမ်ႇ မီးၵူၼ်းလူႉသဵင်ႈသၢႆၸႂ် 200 ၵေႃႉၶႃႈ။ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ သဵၼ်ႈသၢႆမၢႆၵူၼ်းတီႈဢၼ်လႆႈလူႉသဵင်ႈသၢႆၸႂ်ၵႂႃႇ ဢိင်ၼိူဝ်မိူင်ၵူၼ်ႇပင်းၶႃႈၼေႃႈ တီႈၼႂ်းမိူင်း တူႇပႃႇယႃႇ တၢင်းပွတ်းဝၼ်းဢွၵ်ႇၶွင်ၸိုင်ႈမိူင်းၶွင်ႇၵူဝ်ႇ မိူဝ်ႈဝၼ်းပုတ်ႉ ဝၼ်းထီႉ 28 လိူၼ်ထူၼ်ႈ 1 ပီ 2026 တီႈပူၼ်ႉမႃးၼၼ်ႉၶႃႈ။ လႆႈႁူႉဝႃႈ တေႃႇထိုင်ဝၼ်းထီႉ 31 ၼႆႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 200 ၵေႃႉ ဝႃႈၼႆၶႃႈဢေႃႈ။ မိူဝ်ႈၽွင်းတီႈဢၼ်ပဵၼ်လိၼ်မိူင်းယုတ်ႇလူမ်ႇၼၼ်ႉၼႆ တီႈၼၼ်ႈၼၼ်ႉၼႆ မီးပႃးၼၢင်းယိင်းလႄႈလုၵ်ႈဢွၼ်ႇၶႃႈ။ ၸိူဝ်းၶဝ်ၼႆႉၵေႃႈ ဢွၼ်ၵၼ်ၶုတ်းႁႃႁႄႈၶူဝ်တၼ်ႇၼႆၶႃႈ။ ၼႆႉၵေႃႈပဵၼ်ႁႄႈႁႃယၢပ်ႇ တီႈဢၼ်ပိူၼ်ႈဢဝ်မႃးၸႂ်ႉတိုဝ်း ၼႂ်းတွၼ်ႈၶွင်ႁဵတ်းဢွၵ်ႇဢီႇလႅၵ်ႉထၼိၵ်ႉ ဢမ်ႇဝႃႈတေပဵၼ်သမၢတ်ႉၾူၼ်းလႄႈ ၶွမ်ႇပိဝ်ႇတိူဝ်ႇ လႆႈၸိူဝ်းၼႆႉၶႃႈ။ တေလႆႈဝႃႈပဵၼ်ႁႄႈႁႃယၢပ်ႇ ၼႂ်းလူၵ်ႈလုမ်ႈၾႃႉဢၼ်ၼိုင်ႈၵေႃႈဝႃႈလႆႈၼႆၼၼ်ႉၶႃႈၼႃႇၼေႃႈ။ ပွင်ႇဝႃႈလၢႆလၢႆတီႈလၢႆလၢႆမိူင်း ၽႂ်ၽႂ်ၵေႃႈလူဝ်ႇႁႄႈဢၼ်ၼႆႉ ဝႃႈၸိူင်ႉၼႆဢေႃႈ။ ၵဵဝ်ႇၵပ်းပႃးလွင်ႈၼႆႉ ၽူႈဢၼ်ယၢမ်ႈလုမ်းလႃးတူၺ်းထိုင်မိူင်တီႈၼႆႈ လၢတ်ႈၼႄတီႈသိုဝ်ႇၶၢဝ်ႇ BBC ဝႃႈ ပိုၼ်ႉတီႈမိူင်ဢၼ်ၼႆႉၼႆႉ မၼ်းဢမ်ႇလႆႈႁပ်ႉလွင်ႈလုမ်းလႃးတူၺ်းထိုင်ၼင်ႇၵိုင်ႇငၢမ်လႄႈ ႁဵတ်းႁႂ်ႈၵိူတ်ႇၶိုၼ်ႈပိူင်ပဵၼ်ၽေးၵိုင်ႉၵၢင်ႉလႆႈငၢႆႈ။ ပေႃးဝႃႈပဵၼ်ၽေးၵိုင်ႉၵၢင်ႉယဝ်ႉၼႆၵေႃႈ တႃႇတေၶဝ်ႈၵႂႃႇၸွႆႈၵႂႃႇထႅမ်ၼၼ်ႉ မၼ်းၵေႃႈယၢပ်ႇ ယွၼ်ႉဝႃႈမၼ်းပဵၼ်ၶူၺ်ၶီႈလိၼ်ဝႃႈသင်ဝႃႈၸိူဝ်းၼႆႉ သမ်ႉပေႃးတဵမ်ၵႂႃႇသဵင်ႈ ႁဵတ်းၸိူင်ႉၼႆဢေႃႈ။ မိူင်းတူႇပႃႇယႃႇၼႆႉ ပဵၼ်ၼိုင်ႈၼႂ်းပိုၼ်ႉတီႈဢၼ်ယူႇၽၢႆႇတႂ်ႈၵုမ်းၵမ်ၶွင်ၸုမ်း M23။ ၸုမ်းၼႆႉသမ်ႉၼႆ လႆႈႁပ်ႉလွင်ႈၵမ်ႉၸွႆႈဢၼ်လုၵ်ႉမႃးတီႈမိူင်းႁိမ်းႁွမ်း မိူၼ်ၸိူင်ႉၼင်ႇမိူင်းရဝၼ်ႇတႃႇ ၸိူင်ႉၼႆၶႃႈဢေႃႈ။ မိူင်ဢၼ်မီးဝႆႉယူႇတီႈၼႂ်းမိူင်းတူႇပႃႇယႃႇၼႆႉ တေလႆႈဝႃႈပဵၼ်ပိုၼ်ႉတီႈဢၼ်ဢွၵ်ႇၶူဝ်းႁႄႈၶူဝ်းတိုၼ်းသၽႃႇဝ ဢၼ်မီးႁႄႈၶရူဝ်ႇတၼ်ႇသုင်ထိုင် 15% ၶွင်လူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆဢေႃႈ။ တေလႆႈဝႃႈပဵၼ်ပိုၼ်ႉတီႈဢၼ်မီးႁႄႈဢၼ်ၼႆႉ ၼမ်တီႈသုတ်းတီႈၼိုင်ႈၼႂ်းလူၵ်ႈလုမ်ႈၾႃႉလူင်ၼႆႉ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈမီးလွင်ႈပိုတ်းတိုၵ်းၵၼ်တၢင်းပွတ်းတွၼ်ႈပႃႇၵီႇသထၢၼ်ၼႆဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2026 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇ AP လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တပ်ႉသိုၵ်းၶွင်ပႃႇၵီႇသထၢၼ်ၶႃႈ ၶဝ်လႆႈဢွၵ်ႇမႃးသပ်းၸႅင်ႈလၢတ်ႈၼႄ ၵဵဝ်ႇလူၺ်ႈလွင်ႈဢၼ်မီးလွင်ႈပိုတ်းတိုၵ်းလႄႈ လၢမ်းလိမ်းယိုဝ်း လၢႆလၢႆပိုၼ်ႉတီႈ တီႈၼႂ်းဝဵင်း ပႃႇလူဝ်ႇၶျိတ်ႉသထၢၼ် တၢင်းပွတ်းၸဵင်ႇၸၢၼ်းဝၼ်းတူၵ်းၶွင်မိူင်းပႃႇၵီႇသထၢၼ် ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇတီႈဢေႇမၼ်းၼႆႉ 33 ၵေႃႉ၊ ၼႂ်းၼၼ်ႉမီးၵူၼ်းမိူင်း 18 ၵေႃႉလႄႈ ၸဝ်ႈၼႃႈတီႈၾၢႆႇဢဝ်ႁူမ်ႇလူမ်ႈထႅင်ႈ 15 ၵေႃႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶိုၼ်းမီးလွင်ႈတွပ်ႇတူဝ်ႈတွပ်ႇတႅၼ်းၶိုၼ်းၼႃႇ ထိုင်တီႈႁဵတ်းႁႂ်ႈဢၼ်ၼႂ်းၸုမ်းယိပ်းၵွင်ႈၶဝ်ၼၼ်ႉၼႆ လူႉသဵင်ႈၵႂႃႇ 92 ၵေႃႉ ၸိူင်ႉၼႆၶႃႈဢေႃႈ။ တၢင်းၾၢႆႇပႃႇၵီႇသထၢၼ်ၼႆႉၵေႃႈ လၢတ်ႈဝႃႈ မီးလွင်ႈပိုတ်းတိုၵ်း ၼႂ်းၶိင်ႇၶၢဝ်း 48 ၸူဝ်ႈမူင်း တီႈပူၼ်ႉမႃးၼၼ်ႉၼႆ လႆႈႁူႉဝႃႈ ၸုမ်းယိပ်းၵွင်ႈၶဝ် ဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉ ပေႃးဝႃႈမၼ်းၼပ်ႉႁူမ်ႈယဝ်ႉၼႆၵေႃႈ မီးယူႇမွၵ်ႈ 133 ၵေႃႉလႄႈ ၸိူင်ႉၼႆၶႃႈ။ ယူႇတီႈၽွင်းလူင်ၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵေႃႈလၢတ်ႈၼႄဝႃႈ ၸုမ်းယိပ်းၵွင်ႈၶဝ်ၼႆႉ ၶဝ်လႆႈႁပ်ႉႁႅင်းၵမ်ႉၸွႆႈတီႈမိူင်းဢိၼ်းတီးယႃး ႁဵတ်းၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ တၢင်းၾၢႆႇဢိၼ်းတီးယႃးၶဝ်တႄႉၵေႃႈ ဢမ်ႇပႆႇလႆႈဢွၵ်ႇမႃးလၢတ်ႈသင်ၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးလူၵ်ႈလုမ်ႈၾႃႉမိူဝ်ႈလဵဝ်ၼႆႉၵေႃႈ မိူင်းၼိုင်ႈလႄႈမိူင်းၼိုင်ႈ ဢၼ်ဢမ်ႇမႅၼ်ႈၵၼ်ၼႆႉၵေႃႈ ၶႂ်ႈမီးဝႆႉယူႇလၢႆလၢႆပွတ်းတွၼ်ႈၶႃႈၼေႃႈ ပီႈၼွင်ႉၶႃႈ။ မိူၼ်ၸိူင်ႉၼင်ႇ ၵူဝ်းရီးယႃး ႁွင်ႇၵူဝ်းရီးယႃး ၸၢၼ်းဝႃႈ ယဝ်ႉၵေႃႈ ဢိၼ်းတီးယႃးဝႃႈ ပႃႇၵီႇသထၢၼ်ဝႃႈ ယဝ်ႉၵေႃႈ ရတ်ႉသျႃး ယူႇၶရဵၼ်းဝႃႈ သွင်ႁႃႈၸိူဝ်းၼႆႉ ႁဵတ်းၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ ငဝ်းလၢႆးဢီႇရၢၼ်းၶႃႈၼေႃႈ တၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင် ဝႃႈၼႆၶႃႈဢေႃႈ။ ၽူႈၼမ်းသုင်သုတ်းၶွင်ဢီႇရၢၼ်း လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉၶႃႈၼေႃႈ ၸၢင်ႈပဵၼ်ပၢင်တိုၵ်းလူင်ၵႂၢင်ႈၶႂၢင် သင်ဝႃႈဢမေႇရိၵၢၼ်ႇၶဝ်ၼၼ်ႉ ပိုတ်းတိုၵ်းၶဝ်ၼႆဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယႃႇတွၼ်ႇလေႃႉ ဢႃႇလီႇ ၶႃႇမေႇၼေႇဢီႇ ၽူႈၼမ်းသုင်သုတ်းၶွင်ဢီႇရၢၼ်း လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ဝႃႈ သင်ဝႃႈ ဢမေႇရိၵၢၼ်ႇၼၼ်ႉ မီးလွင်ႈပိုတ်းတိုၵ်းသေလွင်ႈလွင်ႈ ပေႃးဝႃႈၼႆၸိုင်ၼႆ မၼ်းတေၸၢင်ႈႁဵတ်းႁႂ်ႈ ပၢင်တိုၵ်းပွတ်းတွၼ်ႈၼၼ်ႉၼႆ မၼ်းတေတိူဝ်းၵႂၢင်ႈၵႂၢင်ႈၵႂၢင်ႈၶႂၢင်လူင်ၵႂႃႇ ႁဵတ်းၸိူင်ႉၼႆၼေႃႈ။ လၢတ်ႈဝႃႈ ၸၢဝ်းဢမေႇရိၵၢၼ်ႇၼၼ်ႉ ၵိုင်ႇလီလႆႈႁူႉလႄႈ ႁႂ်ႈလႆႈႁပ်ႉႁူႉဝႆႉဝႃႈ သင်ဝႃႈ ဢမေႇရိၵၢၼ်ႇၼၼ်ႉ ပဵၼ်ၾၢႆႇတႄႇၵွၼ်ႇ ပေႃးဝႃႈၼႆၸိုင်ၼႆ မၼ်းၸၢင်ႈယဵၼ်းပဵၼ် ပၢင်တိုၵ်းဢၼ်တိူဝ်းၵႂၢင်ႈၵႂၢင်ႈၶႂၢင်ၶႂၢင် တၢင်းပွတ်းတွၼ်ႈလႆႈၶႃႈဢေႃႈ ႁဵတ်းၸိူင်ႉၼႆ။ ၾၢႆႇၼိုင်ႈၶႃႈၼေႃႈ လူင်ပွင်ၸိုင်ႈဢမေႇရိၵၢၼ်ႇၼႆႉၵေႃႈ မီးလွင်ႈထႅမ်ဢဵၼ်ႁႅင်း ၼႂ်းပိုၼ်ႉတီႈႁိမ်းႁွမ်းဢီႇရၢၼ်ႇ ယူႇၶိူဝ်းယႂ်းၼႆၶႃႈ။ တၢင်းၾၢႆႇၸွမ်ၸိုင်ႈ တေႃႇၼႄႇထရမ်ႉၼႆႉၵေႃႈ ယၢမ်ႈလၢတ်ႈဝႆႉဢွၼ်ၼႃႈၼႆႉဝႃႈ ဢီႇရၢၼ်ႇၼၼ်ႉ တိုၵ်ႉယူႇၼႂ်းၽွင်းဢုပ်ႇဢူဝ်းၵၼ် ဢုပ်ႇဢူဝ်းၵၼ် ပိူဝ်ႈတႃႇႁႃလၢႆးတၢင်းဢွၵ်ႇႁႂ်ႈၼႆ။ ပေႃးယဝ်ႉၵေႃႈ မုင်ႈမွင်းဝႃႈ လွင်ႈဢုပ်ႇဢူဝ်းၵၼ်ၼႆႉ မၼ်းတေၸၢင်ႈမီးၽွၼ်းပၢင်ႈ တီႈဢၼ်ယွမ်းႁပ်ႉလႆႈၼႆ။ တၢင်းၾၢႆႇဢီႇရၢၼ်ႇၼႆႉၵေႃႈ ယၢမ်ႈလၢတ်ႈမိူၼ်ၵၼ်ၼၼ်ႉၶႃႈၼႃႇၼေႃႈဝႃႈ လွင်ႈဢုပ်ႇဢူဝ်းၵၼ်ၼၼ်ႉ မၼ်းမီးလွင်ႈၶိုပ်ႈၼႃႈယူႇ ႁဵတ်းၸိူင်ႉၼႆဢေႃႈ။ ၸွမ်ၸိုင်ႈထရမ်ႉ လွၵ်ႇငိူဝ်ႈတေၶဝ်ႈသုၵ်ႉယုင်ႈၵဝ်းဢီႇရၢၼ်ႇၼၼ်ႉၼႃႇၼေႃႈ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈ ႁဵတ်းၸိူင်ႉၼႆၼႃႇ။ ဢၼ်ၼၼ်ႉတႄႉၵေႃႈ မၼ်းတေပဵၼ်မိူၼ်ၼင်ႇဝႃႈ ၵူၼ်းဢွၵ်ႇမႃးၼႄၵၢင်ၸႂ်ႁႃႉ လွင်ႈတူင်ႉၼိုင်ၼိဝ်းၶလီးယႃးႁႃႉဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၽူႈၼမ်းဢမေႇရိၵၢၼ်ႇၶႃႈ ဢွၵ်ႇမႃးလၢတ်ႈထႅင်ႈ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 1 ပီ 2026 ၼၼ်ႉဝႃႈၼႆ လႆႈပွင်ႇလႅင်းၸႅင်ႈၶၢဝ်ႇၵႂႃႇတီႈဢီႇရၢၼ်ႇၶႃႈၼေႃႈ။ ဢထိၵပိူင်လူင်မၼ်းတႄႉၵေႃႈ မီးယူႇသွင်လွင်ႈၼႆၶႃႈၼေႃႈ တီႈဢၼ်ႁႄႉႁၢမ်ႈဢမ်ႇပၼ်ႁႂ်ႈဢီႇရၢၼ်ႇႁဵတ်းၶႃႈၼေႃႈ ၼင်ႇႁိုဝ်တေၸၢင်ႈလူတ်းယွမ်းလႆႈ လွင်ႈတေႃႇၼႃႈၵၼ်လႄႈ လွင်ႈၶဵင်ႈၶႅင်ၵၼ်တင်းဢမေႇရိၵၢၼ်ႇၼႆၶႃႈ။ ၼၼ်ႉတႄႉၵေႃႈၼႆ ၶေႃႈထီႉၼိုင်ႈၼႆႉ ဢီႇရၢၼ်ႇတေဢမ်ႇလႆႈမီးၼိဝ်းၶလီးယႃး၊ ၶေႃႈထီႉသွင်တႄႉၵေႃႈၼႆ ၵိုတ်းလွင်ႈႁဵတ်းတီႈ ၵူၼ်းဢၼ်ဢွၵ်ႇမႃးၼႄၵၢင်ၸႂ်ၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႆႉၵေႃႈပဵၼ်ငဝ်းလၢႆး လူၵ်ႈလုမ်ႈၾႃႉ ဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ လႆႈႁူႉဝႃႈ ဢၼ်မိူဝ်ႈလဵဝ်ၼႆႉၶႃႈၼႃႇ ႁိူဝ်းတၢင်ႇႁိူဝ်းမိၼ် USS Abraham Lincoln ၼႆႉၵေႃႈ ၶဝ်ႈၵႂႃႇတၢင်းပွတ်းတွၼ်ႈၼၼ်ႉယဝ်ႉၼႆၶႃႈၼေႃႈ။ ၵေႃႈထိုင်ၸဵမ်မိူဝ်ႈဝူင်ႈတီႈပူၼ်ႉမႃးၼၼ်ႉယဝ်ႉၼႆၶႃႈ။ ၵူၺ်းၵႃႈဝႃႈ ငဝ်းလၢႆးသိုပ်ႇၼႆႉၵႂႃႇတႄႉ တေပဵၼ်ႁိုဝ်တႄႉ ၵေႃႈဢမ်ႇႁူႉဝႃႈ ႁဝ်းၵေႃႈလူဝ်ႇပႂ်ႉတူၺ်းၵႂႃႇထႅင်ႈ ႁဵတ်းၸိူင်ႉၼႆၼေႃႈ။ ၵေႃႈပႂ်ႉတူၺ်းပႃးငဝ်းလၢႆးၶၼ်ၶမ်းႁႂ်ႈၼႆၶႃႈၼႃႇ။ မၢင်ၸိူဝ်းၵေႃႈမုင်ႈမွင်းဝႃႈ တင်းသွင်ပႃႈသွင်ၾၢႆႇၼႆႉ ပိူၼ်ႈၵေႃႈတေဢုပ်ႇဢူဝ်းၵၼ်သေၵေႃႈ ႁႃလၢႆးတၢင်း ဢုပ်ႇဢူဝ်းႁႂ်ႈ ငမ်းယဵၼ်ၵႂႃႇႁိုဝ် ႁဵတ်းၸိူင်ႉၼႆၶႃႈၼႃႇၼေႃႈ။ ဢမ်ႇလီၵပ်းလီတႅၵ်ႈ ပေႃးဝႃႈမၼ်းပဵၼ်သင်သေလွင်ႈလွင်ႈမႃးၼႆတႄႉၵေႃႈ ဢၼ်လီပၵ်းတႃတူၺ်းတႄႉၵေႃႈ ၶၼ်ငိုၼ်းၶၼ်တွင်းၶၼ်ၶမ်း ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။